ၽၢင်ၽၵ်းတူလႄႈ။ ပၼ်ႇထဵပ်ႈ ၽွင်းၶဵဝ်မိူင်းၵေႃးသလႃႉ သိုၵ်းႁၢၼ်ယွပ်းမၼ်းၵမ်းလဵဝ်။ ၸဝ်ႈၸၢႆး ၸဝ်ႈဝႃႈၶႃႈတေၵႂႃႇလႂ်။ မိူဝ်ႈၸႂ်ၶႃႈသုၵ်ႉယုင်ႈၼၼ်ႉ ၼႅမ်ၸႂ်ၶႃႈႁႃႉ။ မၼ်းၵေႃႉၼႆႉယဝ်ႉၶႃႈ ပဵၼ်ၵေႃႉႁၵ်ႉၶႃႈ။ ၸဝ်ႈၸၢႆး ၸွႆႈၵေႃႉႁၵ်ႉၶႃႈသေၵမ်း။ ၸွႆႈၵေႃႉႁၵ်ႉၶႃႈသေၵမ်း။ ၶႅၼ်းတေႃႈၸွႆႈမၼ်းသေၵမ်း။ ၸွႆႈမၼ်းသေၵမ်းၶႃႈ။ ၶႃႈႁၵ်ႉပၼ်ႇထဵပ်ႈၶႃႈဢေႃႈ ၸဝ်ႈၸၢႆး။ လိူဝ်သေမၼ်း ၶႃႈဢမ်ႇႁၵ်ႉၽႂ်ထႅင်ႈ။ ၶႅၼ်းတေႃႈၸွႆႈမၼ်းသေၵမ်းၶႃႈ ၸဝ်ႈၸၢႆး။ မၼ်းပဵၼ်ၵႂႃႇလႆႈၸိူင်ႉႁိုဝ်လႃႇ။ မၼ်းပဵၼ်ၽွင်းၶဵဝ်မိူင်းၵေႃးသလႃႉလူး။ သူသမ်ႉပဵၼ်ၵူၼ်းမိူင်းၵပ်ႉပီႇလဝတ်ႉ။ မၼ်းပဵၼ်ၽူႈၸွပ်ႇလႄႈ သူသမ်ႉ ၶွင်ႉပၼ်မၼ်းသေၵမ်း။ မၼ်းလုၵ်ႉမႃးတီႈမိူင်းၵေႃးသလႃႉ ၵူၺ်းၵႃႈမၼ်းဢမ်ႇၸႂ်ႈၽူႈၸွပ်ႇ။ ၽႂ်သမ်ႉတေယုမ်ႇၵႂၢမ်းလၢတ်ႈသူလႃႇ။ ဢမ်ႇမီးၽႂ်ယုမ်ႇၶႃႈလူး ၸဝ်ႈၸၢႆး။ ဢမ်ႇမီးၽႂ်ယုမ်ႇၶႃႈ။ ၵူၺ်းၵႃႈမၼ်းပဵၼ်လွင်ႈတႄႉ။ မိူဝ်ႈပီၵၢႆၼၼ်ႉ ၶႃႈလႄႈတႆးၵေႃႉသွင်သၢမ်ၵေႃႉ ၸူဝ်းၵၼ်ၵႂႃႇလူၺ်းၼမ်ႉလႅၼ်ႈ။ ၶႃႈလူၺ်းဢွၵ်ႇတီႈၸုမ်းၶဝ်မႃး ယူႇယူႇသမ်ႉမီးဢီႈသင်မႃးၶဵၼ်းတိၼ်ၶႃႈဝႆႉၵေႃႈဢမ်ႇႁူႉ။ ၶႃႈပေႃးဢၢင်ႈတေၸူမ်ၼမ်ႉတၢႆယဝ်ႉ။ ၵူၺ်းၵႃႈမီးၶႅၼ်ဢၼ်ၵႅၼ်ႇၶႅင်ၼၼ်ႉမႃးၸွႆႈၶႃႈဝႆႉ။ ၼႆႉပဵၼ်ပွၵ်ႈဢွၼ်တၢင်း ဢၼ်ၸၢတ်ႈပၢၼ်ႁဝ်းသွင်ၵေႃႉလႆႈမႃးထူပ်းၵၼ်။ မိူဝ်ႈသၢႆတႃႁဝ်းသွင်ၵေႃႉတူမ်ႈၵၼ်ၼၼ်ႉ ဢမ်ႇမီးသႃႇသၼႃႇ ဢမ်ႇမီးဝၢၼ်ႈမိူင်း ဢမ်ႇမီးၸၼ်ႉၵူၼ်းမႃးၶႅၼ်ႈႁဝ်းလႆႈ။ ၵူၺ်းၵႃႈမီးတၢင်းႁၵ်ႉလၢႆလၢႆၵူၺ်း။ တၢင်းႁၵ်ႉၸူဝ်ႈၵႅပ်ႉၵူၺ်း မၼ်းတေယိုၼ်းယၢဝ်းထိုင်တေႃႇၸူဝ်ႈယူႇႁႃႉ။ ၸႂ်ႈယဝ်ႉၶႃႈ ၸဝ်ႈႁဝ်း။ မၼ်းဢမ်ႇႁူႉတူဝ်ႁႃႉဝႃႈ ပေႃးပိူၼ်ႈယွပ်းလႆႈမၼ်းၼႆ ပိူၼ်ႈတေၼႄးမၼ်းပဵၼ်ၽူႈၸွပ်ႇ။ ပေႃးမီးတၢင်းႁၵ်ႉၼႆႉ ဢမ်ႇမီးတၢင်းၵူဝ်ၶႃႈ။ ပေႃးဢမ်ႇၼၼ် မႅင်းပူႇတေဢမ်ႇလူမ်ႁႅဝ်ႉမွၵ်ႇမူဝ်သေတၢႆ။ ဢမ်ႇၼၼ် မႅင်းမဝ်ႈၵေႃႈတေဢမ်ႇမိၼ်ၶဝ်ႈၵွင်ၾႆး။ ပေႃးထၢၼ်ႇဝႃႈမၼ်းႁၵ်ႉသူတႄႉတႄႉ မၼ်းသမ်ႉတေႁဵတ်းတီႈႁဝ်းႁဵတ်းသင်လႃႇ။ ပဵၼ်ယွၼ်ႉတၢင်းႁၵ်ႉဢေႃႈ။ ႁႃႉ ယွၼ်ႉတၢင်းႁၵ်ႉၼႆႁႃႉ။ ပေႃးၵူၼ်းႁဝ်းမီးတၢင်းႁၵ်ႉယဝ်ႉ ပေႃးႁၼ်ၵေႃႉႁၵ်ႉႁဝ်းယူႇၸွမ်းပိူၼ်ႈၼႆ မၼ်းတူၺ်းယၢပ်ႇၼႃႇ။ မၼ်းပဵၼ်လွင်ႈသီႈၵႄႉ တၢင်းၵူဝ်ဢၼ်တေသုမ်းၵေႃႉႁၵ်ႉၵႂႃႇ။ မၼ်းတေလႆႈထၢမ်ထိမ်ၼိူဝ်လွင်ႈဢၼ်ႁဝ်းလႆႈယူႇၸွမ်းၵၼ်။ ၵူၺ်းၵႃႈႁႃးပဵၼ်တႆးၵေႃႉၵၼ်ၵူၺ်းလူင်။ ၵူၺ်းၵႃႈမၼ်းဢမ်ႇႁူႉ မၼ်းၸင်ႇႁဵတ်းႁၢႆႉၸဝ်ႈႁဝ်း။ ႁဝ်းတေယုမ်ႇလႆႈၸိူင်ႉႁိုဝ်လႃႇ ဝႃႈဢၼ်သူလၢတ်ႈမႃးၼႆႉ မၼ်းပဵၼ်လွင်ႈတႄႉမၼ်း။ လိၼ်းၼႆႉပႅတ်ႉလႆႈသေတႃႉ ၵူၺ်းၵႃႈသၢႆတႃၵူၼ်းႁဝ်းၼႆႉ လၢတ်ႈလွင်ႈတႄႉတႃႇသေႇ။ တူၺ်းသၢႆတႃၶႃႈႁဝ်းလႄႈ ပေႃးႁၼ်လွင်ႈပႅတ်ႉလႅၼ်သေဢိတ်းၼိုင်ႈၵေႃႈ ဢဝ်ၶႃႈၼၢင်းတၢႆသေလႃႈ။ ၸဝ်ႈႁဝ်းဢမ်ႇႁၼ်တၢင်းႁၵ်ႉၸႅတ်ႈ ဢၼ်မီးၼႂ်းသၢႆတႃၶႃႈၼႆႉႁႃႉ။ လၢတ်ႈၶႃႈလူး ၸဝ်ႈၸၢႆး။ လၢတ်ႈၶႃႈလႄႈ။ ပေႃးဢၼ်သူလၢတ်ႈပဵၼ်လွင်ႈတႄႉလႄႈ ပၼ်ႇထဵပ်ႈႁၵ်ႉသူတႄႉၵေႃႈ ႁဝ်းပၼ်ၶေႃႈမၼ်ႈၵႅၼ်ႇဝႃႈ ပၼ်ႇထဵပ်ႈတေဢမ်ႇမီးၽေးသင်။ ၶုၼ်ႁေႃၶမ်းၵေႃးသလႃႉ သူင်ႇမႂ်းမႃးသင် လၢတ်ႈမႃး။ ပဵၼ်သင်မႃးႁဵတ်းႁၢႆႉတီႈၸဝ်ႈၸၢႆးလႃႇ လၢတ်ႈမႃးလႄႈ။ မႂ်းမႃးသင်တီႈၼႆႈ ပဵၼ်တႃႇလၢႆဝၼ်း။ ၶုၼ်ႁေႃၶမ်းၵေႃးသလႃႉ မီးၽႅၼ်ၵၢၼ်ႁၢႆႉဢီႈသင်တေႃႇႁဝ်း လၢတ်ႈမႃး။ ၶႃႈဢမ်ႇလႆႈမႃးဢဝ်ၵႂၢမ်းလပ်ႉ။ ႁဵမ်ႁဵမ် ဢဝ်တေထၢမ်ပွၵ်ႈလိုၼ်းသုတ်းယဝ်ႉ လၢတ်ႈမႃး။ ဢမ်ႇမီးၽႂ်မႃးၸွမ်းၶႃႈ။ ၶႃႈဢမ်ႇၸႂ်ႈၽူႈၸွပ်ႇမိူင်းၵေႃးသလႃႉ။ ၶႃႈဢမ်ႇလႆႈမႃးၸွပ်ႇၵႂၢမ်းလပ်ႉ။ မႂ်းသမ်ႉတေၶႂ်ႈဢဝ်ၸဝ်ႈၸၢႆးတၢႆႁဵတ်းသင်လႃႇ။ ၵွပ်ႈပိူဝ်ႈမၼ်း ယူႇၸွမ်းၵေႃႉႁၵ်ႉၶႃႈ။ ၵေႃႉႁၵ်ႉၼႆၼႃႇ။ မၼ်းလၢတ်ႈလွင်ႈတႄႉဢေႃႈ ၸဝ်ႈဢၢဝ်။ မၼ်းပဵၼ်ၵေႃႉႁၵ်ႉဢူႇမိလႃႇဢေႃႈ။ ဢူႇမိလႃႇ ၼၢင်းမႄႈမွၵ်ႇယႃႈၼၼ်ႉႁႃႉ။ မႄႈမွၵ်ႇယႃႈလႄႈ တၢင်းႁၵ်ႉၼႆႉ မၼ်းပဵၼ်လွင်ႈပႅတ်ႉလႅၼ်ၵူၺ်းၶႃႈ ၸဝ်ႈၸၢႆး။ မၼ်းပဵၼ်ၽူႈၸွပ်ႇၼႂ်းၸုမ်းသၢႆလပ်ႉ။ မၼ်းပဵၼ်ၽွင်းၶဵဝ်ၵူၺ်း။ မၼ်းဢဝ်လိၵ်ႈမိူင်းၵေႃးသလႃႉမႃးသူင်ႇပၼ်။ ပေႃးၵပ်းၵၢႆႇလွင်ႈၵၢၼ်မိူင်းၼႆႉ ႁဝ်းပွႆႇၽူႈၸွပ်ႇၵႂႃႇဢမ်ႇလႆႈၶႃႈၼႃႈ။ ပေႃးပဵၼ်လွင်ႈၵၢၼ်မိူင်းၼႆႉ ၽႂ်တေဢမ်ႇလႆႈႁဵတ်းႁၢႆႉတီႈၽွင်းၶဵဝ်။ ၶဝ်ၼႆႉမီးသုၼ်ႇလွတ်ႈလႅဝ်းတဵမ်ထူၼ်ႈ။ တွၼ်ႈမီးၽွင်းၶဵဝ်တီႈလႂ် ႁဵတ်းႁၢႆႉတေႃႇၸဝ်ႈၸၢႆးလႃႇ။ ၸဝ်ႈတူၺ်းတၢင်းႁဵတ်းမၼ်းလူး။ လွင်ႈလႂ်လွင်ႈၼၼ်ႉၵူၺ်း။ ၸဝ်ႈႁဝ်းယႃႇဢဝ်မႃးၶူၼ်းလေႃးၵၼ်လေႃႈ။ ပဵၼ်သင်လႃႇ။ ယွၼ်ႉမၼ်းပဵၼ်ၽူႈၸွပ်ႇ ၵွပ်ႈၼႆလႄႈ မၼ်းၸင်ႇႁဵတ်းတီႈၸဝ်ႈဢိူဝ်ႈ။ ယွၼ်ႉမၼ်းႁဵတ်းၸိူင်ႉၼၼ်လႄႈ သူၸင်ႇဝႃႈမၼ်းပဵၼ်ၽူႈၸွပ်ႇၼၼ်ႉၼႃႇ။ ပွႆႇမၼ်းလႃႈ။ ၸဝ်ႈပွႆႇမၼ်းဢမ်ႇလႆႈ။ ၸဝ်ႈမီးဢမ်းၼၢတ်ႈၼႂ်းလွင်ႈၼႆႉ။ မၼ်းၵပ်းၵၢႆႇလူၺ်ႈ ၵၢၼ်ဝၢၼ်ႈၵၢၼ်မိူင်းႁဝ်းၼႆႉ။ မီးၶုၼ်ႁေႃၶမ်းၵူၺ်း ဢၼ်တေပွႆႇတူဝ်မၼ်းလႆႈ။ ပေႃးၼၼ် ၸဝ်ႈႁဝ်းၵေႃႈ ဢမ်ႇမီးသုၼ်ႇလႆႈႁဵတ်းၸိူင်ႉၼႆ။ ၵွပ်ႈပိူဝ်ႈ ဢမ်းၼၢတ်ႈၸဝ်ႈႁဝ်းၵေႃႈ ပႆႇထိုင်ၸၼ်ႉၼႆႉ။ ပေႃးၼၼ် တေလႆႈပႂ်ႉၶုၼ်ႁေႃၶမ်းႁိုဝ်။ ယူႇတီႈၵဝ်ၶႃႈ ပဵၼ်ၼေႃႇတႅၼ်းၶိူဝ်းသေယဝ်ႉ။ ၵဝ်ၶႃႈပၼ်ၶေႃႈမၼ်ႈၵႅၼ်ႇမၼ်း ဝၼ်းမိူဝ်ႈၼႆႉ လႄႈ တေလႆႈႁဵတ်းၸွမ်းၶေႃႈသင်ႇၵဝ်ၸဝ်ႈၵူႈၵေႃႉ။ ၶႃႈၶႂ်ႈဢုပ်ႇၸွမ်းပၼ်ႇထဵပ်ႈၵေႃႉတေႃႇၵေႃႉ။ ၸဝ်ႈၸၢႆး ႁဝ်းပွႆႇၸဝ်ႈႁဝ်းယူႇၸွမ်းမၼ်းဢမ်ႇလႆႈ။ ပေႃးဝႃႈမၼ်း ၸဝ်ႈဢမၢတ်ႈ ယႃႇမႆႈၸႂ်။ ၶႃႈတေလွတ်ႈၽေးယူႇ။ ယွၼ်းၶၢဝ်းယၢမ်းၶႃႈဢိတ်းၼိုင်ႈ။ သီႇထၢတ်ႈၼႆႉ ဢမ်ႇမေႃႁူႉၸၼ်ႉၸဝ်ႈၵဝ်ႇ ဢမ်ႇမေႃၼပ်ႉယမ်ၽူႈယႂ်ႇၵူၼ်းလူင်။ ၽူႈၸွပ်ႇပွမ်တူဝ်ႁဵတ်းၽွင်းၶဵဝ်ၼႆႁႃႉ။ ပွၵ်ႈၼႆႉၶႃႈ ဢမ်ႇၸႂ်ႈၽွင်းၶဵဝ်သေမႃး၊ ၶႃႈမႃးၸွမ်းတၢင်းႁၵ်ႉ။ မႂ်းသမ်ႉႁဵတ်းႁၢႆႉတေႃႇႁဝ်းႁဵတ်းသင်လႃႇ။ ပဵၼ်ယွၼ်ႉပိူဝ်ႈ ၶႃႈႁၵ်ႉဢူႇမိလႃႇ။ ၶႃႈႁၼ်မၼ်းၼၢင်းယူႇၸွမ်းပိူၼ်ႈဢမ်ႇလႆႈ။ ၵဝ်လီဢၢမ်းၼမ်ႉၸႂ်မႂ်းတႄႉယဝ်ႉ ပၼ်ႇထဵပ်ႈ။ ပဵၼ်သင်မႂ်းပေႉႁၵ်ႉပိူၼ်ႈ ပေႃးပဵၼ်တၢၼ်ႇၼႆႉ။ ၸဝ်ႈၸၢႆး လူမ်ႇလုၵ်းတၢင်းႁၵ်ႉဢၼ်ဝႃႈၼႆႉ ဝၼ်းၼိုင်ႈမႃး ၸဝ်ႈတေႁူႉယူႇ။ ၵူၺ်းၵႃႈမႂ်း မႂ်းၸၢင်ႈထိုင်တီႈတၢႆဢိူဝ်ႈ ပၼ်ႇထဵပ်ႈ။ ၸႂ်ႈဢေႃႈ၊ လွင်ႈၼႆႉၶႃႈႁူႉယူႇ။ ပေႃးမီးၽႂ်ၶဝ်ႈမႃးၼႂ်းၸၢတ်ႈပၢၼ်ၵေႃႉႁၵ်ႉၶႃႈ ယွၼ်ႉပိူဝ်ႈဝႃႈမၼ်းပဵၼ်ၵူၼ်းၽၢၼ်။ ယွၼ်ႉမၼ်းပဵၼ်ၵူၼ်းၽၢၼ်လႄႈ ၵဝ်ႁဵတ်းၵေႃႉမၼ်းဢမ်ႇၸႂ်ႈ။ ႁႃးပဵၼ်ဢူၺ်းၵေႃႉၵၼ်ၵူၺ်း။ ဢူႇမိလႃႇႁၵ်ႉမႂ်းၵေႃႉလဵဝ်ၵူၺ်းဢိူဝ်ႈ ပၼ်ႇထဵပ်ႈ။ ႁၵ်ႉမႂ်းၵေႃႉလဵဝ်ၵူၺ်းဢိူဝ်ႈ။ ၸွင်ႇမႂ်းၶႂ်ႈတႄႇၼႃႈႁိူၼ်းၸွမ်းဢူႇမိလႃႇႁိုဝ်။ ၸွင်ႇမႂ်းၶႂ်ႈဢဝ်မၼ်းပဵၼ်ၼၢင်းမေးႁိုဝ်။ ပေႃးၼၼ် ၵဝ်ပၼ်ၶေႃႈမၼ်ႈၵႅၼ်ႇမႂ်း ဝႃႈမႂ်းတေလႆႈတႄႇၼႃႈႁိူၼ်းၸွမ်းဢူႇမိလႃႇယူႇ။ ၸဝ်ႈႁဝ်းမီးမဵတ်ႉတႃႇတႄႉၶႃႈ၊ ၸဝ်ႈႁဝ်းမီးမဵတ်ႉတႃႇတႄႉၶႃႈ။